မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ထီႇဝီႇ RFA ၾၢႆႇတႆးတင်းသဵင်ႈ။ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ႁိုဝ် ပႃႇတီႇႁူဝ်သိူဝ် လၢတ်ႈဝႃႈ ပၢင်ၵုမ်လူင် ၵူႈၾၢႆႇၾၢႆႇ ၸိူင်ႉၼင်ႇ ဢၼ်ၸတ်းႁဵတ်းတီႈႁွင်ႈ ငူႉသူၺ်ႇဝႃႇ ႁိူၼ်းၸွမ်ၸိုင်ႈ ၼေႇပျီႇတေႃႇၼၼ်ႉ ထုၵ်ႇလီၵမ်းၵမ်းမီး ဝႃႈၼႆၶႃႈဢေႃႈ။ ၸွမ်ၸိုင်ႈတဵင်းၸဵင်ႇ ၽိတ်ႈမွၵ်ႇ ၶုၼ်ထုၼ်းဢူး ႁူဝ်ပဝ်ႈငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ပဵၼ်တူဝ်တႅၼ်းၸုမ်းဢူၺ်းလီၸၢဝ်းၶိူဝ်း UNA သေ ၽူႈၼမ်းၵၢၼ်မိူင်း ၼႂ်းမိူင်းမၢၼ်ႈ 13 ၵေႃႉ ႁူပ်ႉထူပ်းၵၼ် မိူဝ်ႈဝၼ်းထီႉ 31 လိူၼ်ဢွၵ်ႇထူဝ်ႇပႃႇ ယူႇတီႈလုမ်းငဝ်ႈငုၼ်း SNLD သေ ႁူဝ်ပဝ်ႈလူင် ၸဝ်ႈၶုၼ်ထုၼ်းဢူး လၢတ်ႈဝႃႈ ႁူမ်ၸူမ်းႁပ်ႉတွၼ်ႈပၢင်ၵုမ်ၼႆႉသေ ထုၵ်ႇလီမီးၵႂႃႇတိၵ်းတိၵ်းၼႆ ၸၢႆးဝိၼ်းမျၢတ်ႈဢူး ၽွင်းတႅၼ်းပႃႇတီႇႁူဝ်သိူဝ် သၽႃးၸႄႈမိူင်း မိူင်းတူၼ် လၢတ်ႈၼႄၼင်ႇၼႆ။ ႁဝ်းတူၺ်းလႄႈ ငဝ်ႈငုၼ်းလႄႈဝႃႈ ၽႂ်ၶႂ်ႈဝႃႈဝႃႈၼႆ ပေႃးဝႃႈလွင်ႈႁူပ်ႉထူပ်းၵၼ်ၼႆတႄႉ မၼ်းလီဝႆႉၼၼ်ႉၼေႃႈ ပဵၼ်ၶၢဝ်းတၢင်း ယၢင်ႈဢၼ်တၢင်းသုတ်းၼၼ်ႉၼေႃႈ မၼ်းပေႃးဝႃႈ လႆႈႁူပ်ႉၵၼ်ၼၼ်ႉၵေႃႈ ၸၢင်ႈႁူပ်ႉၵၼ်လႆႈမႃးတိၵ်းတိၵ်းၼၼ်ႉၼႃႇ ငဝ်ႈငုၼ်းလႄႈ ႁပ်ႉတွၼ်ႈၼၼ်ႉၼႃႇ ငဝ်ႈငုၼ်းလႄႈ ဢွၵ်ႇမႃးဝႆႉလႄႈၼႃႇ သုၼ်ႇတူဝ်ႁဝ်းတႄႉ မၼ်းပဵၼ် ဢၼ်ၽႅၼ်ဢၼ်ႁဝ်းႁဵတ်းလူၺ်ႈသေသေၵေႃႈယဝ်ႉ ႁဝ်းၼႆႉ မၼ်းၸႂ်ႈယင်း ဢမ်ႇလၵ်းလၢႆးယင်း ႁဝ်းဝႃႈလႆႈၼႃႇ ပဵၼ်ၽႅၼ်ဢၼ်ႁဝ်းႁဵတ်းလူၺ်ႈၵဝ်ႇၵဝ်ႇၼၼ်ႉၵူၺ်း မၼ်းၶႂ်ႈၼႄ ဢၼ်ၽူႈၼမ်းၵူၼ်းလူင်ၼွၵ်ႈမိူင်းၼၼ်ႉ တေမႃးၵၼ်ဝႆႉ ႁဝ်းဝႃႈလႆႈၼႃႇ မီးၶေႃႈယိူင်းဢၢၼ်းယင်းယူႇ ႁဝ်းလႆႈမီးၽွၼ်းလီယင်း မီးၼမ်ႉတွၼ်းယင်း။ ၼႂ်းလိၵ်ႈၽိတ်ႈမွၵ်ႇ ၸွမ်ၸိုင်ႈၼၼ်ႉတႄႉ လၢတ်ႈဝႆႉဝႃႈ ယိူင်းဢၢၼ်းတႃႇသိုပ်ႇလႅၵ်ႈလၢႆႈၸူးလွၵ်းပိူင်တီႇမူဝ်ႇၶရေႇသီႇ တႃႇမၼ်ႈၵိုမ်းၼိမ်သဝ်း တႃႇၽဝၵူၼ်းမိူင်းႁုၼ်ႈမုၼ်းမႂ်ႇသုင် တႃႇၸမ်ၸႂ်ၸိူဝ်ႉၸၢတ်ႈလႄႈ လွင်ႈငမ်းယဵၼ်ႁႂ်ႈမၼ်ႈၵိုမ်း ႁႂ်ႈၵၢဝ်ႈယၢင်ႈလႅၵ်ႈလၢႆႈလူၺ်ႈ ၵတ်းၵတ်းယဵၼ်ယဵၼ် ၸဵမ်ၸိူဝ်းၼႆႉ ဝႃႈၼႆ။ ၵမ်ႈၽွင်ႈၵေႃႈ ထတ်းသၢင်ဝႃႈ ပၢင်ၵုမ်ၼႆႉ ႁဵတ်းၼႄပၢင်ၵုမ်ဢႃႇသီႇယၼ်ႇၸိၵ်းၸွမ် ဢၼ်တေၸတ်းႁဵတ်းၼႂ်းဢမ်ႇႁိုင်ဢမ်ႇၼၢၼ်း ႁဵတ်းၼႄၸွမ်ၸိုင်ႈမိူင်းဢမေႇရိၵၢၼ်ႇ ဢူဝ်ႇပႃးမႃး ဢၼ်တေမႃးလႄႇမိူင်းမၢၼ်ႈ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ လုင်းၸၢႆးဢၢႆႈပဝ်း ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ လၢတ်ႈဝႃႈ ဢၼ်ၼႆႉလႄႈ ၵူၼ်းထတ်းသၢင်လႄႈ မိူင်းတီႇမူဝ်ႇၶရေႇသီႇၼႆႉ ၶႂ်ႈထတ်းသၢင် တိုၼ်းဢမ်ႇထတ်းသၢင်လႆႈၼႃႇ။ ၵေႃႈဢၼ်ၼႆႉ ထတ်းသၢင်လႄႈ မၢင်မဵဝ်းလႄႈ ႁဝ်းလူဝ်ႇပိုတ်ႇတူၺ်းၵမ်းၵွၼ်ႇၼႃႇ။ ပေႃးထတ်းသၢင်လႄႈ မၼ်းမၢၼ်ႇမႅၼ်ႈၵႃႈ မၢၼ်ႇမႅၼ်ႈၵႃႈ တႄႉ သမ္မတၵေႃႈဝႃႈ မၼ်းတေၶိုၼ်းႁွင်ႉထႅင်ႈယူႇၼႆ ဢၼ်ၼႆႉတႄႉ ပေႃးဝႃႈ သမ္မတၶိုၼ်းႁွင်ႉထႅင်ႈ ႁူဝ်ပဝ်ႈၵုမ်းၵမ်ၵွင်ႈၵၢင်ႇ ၵူႈၸုမ်းၸုမ်း ႁွင်ႉမႃးတီႈၼေႇပျီႇတေႃႇ မႃးဢုပ်ႇဢူဝ်းၵၼ်တင်းသမ္မတၼႆႉ ၼၼ်ႉတႄႉ မၼ်းၼၼ်ႉၼႄႈၼွၼ်းၼႃႇ။ ၸႂ်ႈၶႃႈ။ ပေႃးဝႃႈ မိူၼ်ႁွင်ႉသိုဝ်ႈပွၵ်ႈၵႂႃႇယဝ်ႉၵႂႃႇၼၼ်ႉတႄႉၼႃႇ မိူၼ်ၶဝ်ထတ်းသၢင်ၼႆႉ မၼ်းမၢၼ်ႇမႅၼ်ႈၼွၼ်းၼႃႇ။ တီႈပၢင်ၵုမ်လူင် ၵူႈၾၢႆႇၾၢႆႇ တီႈၼေႇပျီႇတေႃႇၼၼ်ႉ ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ ၶိုၼ်းသမ်ႉၼႄလွင်ႈမူႇပိူင်တပ်ႉမတေႃႇ ႁူၵ်းၶေႃႈၼၼ်ႉသေ တေဢဝ်ပဵၼ်ပိူင်ငဝ်ႈပိုင်း ၸႂ်ႉတိုဝ်းၵႂႃႇ ဝႃႈၼႆ။ လုင်းၸၢႆးဢၢႆႈပဝ်း လႆႈလၢတ်ႈဝႃႈ ႁႂ်ႈၸိတ်ႉတယၶၢမ်ႇ ၸတ်းၸူၵ်ႈ ဢၼ်ပူႇၸူၵ်ႈလူင် ၸူးမႄႈဝႆႉၼႆၼႆႉ ဢၼ်သူၸဝ်ႈ ႁဵတ်းမူႇပိူင်ဝႃႈ ၶီႈၶၢမ်ႇမူႇ ၶျွၵ်ႉၶျႅတ်ႉ ဢၼ်ဝႃႈၼၼ်ႉ ၶႅၼ်းတေႃႈမီး ၶိုၼ်းမီး ထတ်းသၢင်တူၺ်းပၼ်ဢိတ်းၼိုင်ႈၼႆႉ ယွမ်းပၼ်ဢိတ်းၼိုင်ႈၼႆႉ ႁဝ်းလၢတ်ႈတီႈ ပီႈၼွင်ႉဢၼ် တေဢဝ်ငမ်းယဵၼ်ပႆ ၸမ်ၵွင်ႈၵၢင်ႇၼႆႉ မၢင်ပွၵ်ႈၶဝ်ၸဝ်ႈၵေႃႈ ဢမ်ႇပႆႇပႃးၽႅဝ်လႄႈ ဝဵင်းမႃးႁိုင်ၼႄ လွင်ႈ ဢုပတေႇမၢင်မဵဝ်းၵေႃႈ ပုၼ်ႈတႃႇၶဝ်လႄႈ မၼ်းတင်းႁမ်ႉ ပႆႇဝႃႈပွင်ႇလီလီတင်းသဵင်ႈၼႆ။ ပၢင်ၵုမ်လူင်ၼႆႉ တင်ႈတႄႇပၢၼ်လူင်ပွင်ၸိုင်ႈသိုၵ်းမႃး တေႃႇထိုင်ပၢၼ်လူင်ပွင်ၸိုင်ႈၵူၼ်းမိူင်းယၢမ်းလဵဝ် ၽိတ်ႈမွၵ်ႇၽူႈၼမ်းပႃႇတီႇၵၢၼ်မိူင်းၵူႈၾၢႆႇၾၢႆႇသေ ႁူပ်ႉထူပ်းၵၼ်ၼႆႉ ပဵၼ်ပွၵ်ႈဢွၼ်တၢင်းသုတ်း။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။